ၶႃႈ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၼႆႉၶႃႈၼေႃႈ။ ႁဝ်းၶႃႈမႃးၵိၼ်တူၺ်းၶဝ်ႈတီႈ ဝတ်ႉထမ်ႈထႅင်ႈၼႆႉၼႆႉၶႃႈၼေႃႈ ဝႃႈမၼ်းတေဝၢၼ်ၵႃႈႁိုဝ်ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းသင်ႇ ၽတ်းထလေးၼႆႉၶႃႈၼေႃႈ။ ယႃႈဝၢၼ်ၼႆႉၶႃႈ ၵေႃႈသႂ်ႇမႃး ယဝ်ႉၵေႃႈပဵၼ်ပုင်ဝႃႈ ပဵၼ်ပၢမ်ႇၵွၼ်ႇ ၸိူင်ႉၼႆၶႃႈ။ ယဝ်ႉၶႆႇၵႆႇၼႆႉၶႃႈ။ ဝႃႈၸႂ်ႉလႆႈယူႇၼႆႉၼေႃႈ ဝၢၼ်ယူႇၼႆႉၶႃႈ ၵိၼ်ၶႅမ်ႉလႆႈၼႆႉၼေႃႈ။ ၶလိပ်ႉလိၼ်ၶႃႈ မႃးလႄႇပၼ်ၼႆႉၵေႃႈ ႁဝ်းၶႃႈလႆႈမႃးထၢႆႇပႃးၼႆႉၼေႃႈ လႆႈဝႃႈပဵၼ်ဢၼ်ၶႅမ်ႉ ၶဝ်ႈၽၵ်းဢဝ်ဝၢၼ် ဝၢၼ်ၼႃႇၼႆႉၼေႃႈ။ ၵေႃႈယိၼ်းလီၸွမ်းၵူႈၵေႃႉၼႆႉ တီႈၶႃႈမႃးတူၺ်းလႄႈ မႃးတိတ်းတၢမ်းၼႆႉၶႃႈၼေႃႈ။ ၶလိပ်ႉႁဝ်းၵေႃႈ တေၵႂႃႇတူၺ်းမွၵ်ႈၼႆႉၵေႃႈယဝ်ႉၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆႉၶႃႈၼေႃႈ။ ယိၼ်းလီၸွမ်းၵူႈၵေႃႉၼႆႉၶႃႈၼေႃႈ။ ယႃႇလိုမ်းၽၢၵ်ႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းမၼ်းဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆႉၶႃႈ။